สวัสดีครับ วันนี้ก็มาถึงตอนที่ 21 นะฮะ ตอนที่ 21 ก็ วันนี้ออกเสียง ဢႃႇ ဝႃႈပႅတ်ႈဢဝ် ၼႃႇႁႃႉ ဢႃႇ ဝႃႈပႅတ်ႈဢဝ် ဢွၵ်ႇသဵင် တူၼ်သဵင်ႁူၵ်းတူၼ်ၼႆႉၶႃႈၼေႃႈ တူၼ်သဵင်ႁူၵ်းတူၼ်ၶႃႈ။ เพราะฉะนั้น ผมก็อยากให้พี่ๆ น้องๆ และเพื่อน อยากให้เรียนรู้ภาษาไทยใหญ่บ้างครับ อย่าไปลืมนะฮะ เราเกิดมาไม่ใช่ว่าเก่งกันทุกคนนะฮะ ไม่ใช่ว่าเกิดแล้วค่อยเก่งนะฮะ แต่ว่าไม่ใช่ว่าเก่งตั้งแต่เกิดนะฮะ แต่ว่ามันจะต้อง เขาเรียกว่าอะไรอะ เกิดแล้วก็อยากเก่งทุกคนอะนะฮะ เพราะฉะนั้น เราจะมาลืมๆ ไปพร้อมๆ กันนะ อ่านเลยนะ เพื่อไม่ต้องการเสียเวลาเนาะ ผมก็จะใช้ที่เดิมเนี่ยนะฮะ ใช้กระดานฝน เพราะว่าวันนี้ก็ยังถือกล้องเหมือนเดิมอยู่นะฮะ แต่ก็หนังสือมันไม่ค่อยสวยสักเท่าไหร่ ก็ขออภัยกันทุกคนนะฮะ ขอให้เข้าใจกันนะเนาะ ผมก็จะอ่านตอนนี้นะ เดี๋ยวเราพูดเยอะก็จะกินเวลาเกินไปเนาะ คลิปมันจะยาวเกินไป มันจะช้าใช่ไหม บางคนก็อยากจะรู้แล้ว บางคนก็ที่รู้ก็รู้ผ่านไปก็ไม่เป็นไรนะ ถ้าชอบก็ดู ถ้าชอบก็ดูแล้วก็กด Subscribe ไว้ให้ผมด้วยนะฮะ ၵ ဝႃႈပႅတ်ႈ ၵဝ် ผมต้องใช้ไม้ ขออภัยนะครับนะ ผมต้องใช้ไม้ชี้เอานะฮะ ၵ ဝႃႈပႅတ်ႈ ၵဝ် ၵ ဝႃႈပႅတ်ႈ ယၵ်း ၵဝ်ႇ ၵ ဝႃႈပႅတ်ႈ ၸမ်ႈ ၵဝ်ႈ ၵ ဝႃႈပႅတ်ႈ ၸမ်ႈၼႃႈ ၵဝ်း ၵ ဝႃႈပႅတ်ႈ ၸမ်ႈတႂ်ႈ ၵဝ်ႉ ၵ ဝႃႈပႅတ်ႈ ယၵ်းၶိုၼ်ႈ ၵဝ်ႊ။ ขออภัยนะครับ ၵ ဝႃႈပႅတ်ႈ ယၵ်းၶိုၼ်ႈ ၵဝ်ႈ ၵဝ် ၵဝ်ႇ ၵဝ်ႈ ၵဝ်း ၵဝ်ႉ ၵဝ်ႊ။ ၵဝ် ၵဝ်ႇ ၵဝ်ႈ ၵဝ်း ၵဝ်ႉ ၵဝ်ႊ။ ၶ ဝႃႈပႅတ်ႈ ၶဝ် ၶ ဝႃႈပႅတ်ႈ ၶဝ် ၶ ဝႃႈပႅတ်ႈ ယၵ်း ၶဝ်ႇ ၶ ဝႃႈပႅတ်ႈ ၸမ်ႈ ၶဝ်ႈ ၶ ဝႃႈပႅတ်ႈ ၸမ်ႈၼႃႈ ၶဝ်း ၶ ဝႃႈပႅတ်ႈ ၸမ်ႈတႂ်ႈ ၶဝ်ႉ ၶ ဝႃႈပႅတ်ႈ ယၵ်းၶိုၼ်ႈ ၶဝ်ႊ။ ၶဝ် ၶဝ်ႇ ၶဝ်ႈ ၶဝ်း ၶဝ်ႉ ၶဝ်ႊ။ င ဝႃႈပႅတ်ႈ ငဝ် င ဝႃႈပႅတ်ႈ ယၵ်း ငဝ်ႇ င ဝႃႈပႅတ်ႈ ၸမ်ႈ ငဝ်ႈ င ဝႃႈပႅတ်ႈ ၸမ်ႈၼႃႈ ငဝ်း င ဝႃႈပႅတ်ႈ ၸမ်ႈတႂ်ႈ ငဝ်ႉ င ဝႃႈပႅတ်ႈ ယၵ်းၶိုၼ်ႈ ငဝ်ႊ။ ငဝ် ငဝ်ႇ ငဝ်ႈ ငဝ်း ငဝ်ႉ ငဝ်ႊ။ ၸ ဝႃႈပႅတ်ႈ ၸဝ် ၸ ဝႃႈပႅတ်ႈ ယၵ်း ၸဝ်ႇ ၸ ဝႃႈပႅတ်ႈ ၸမ်ႈ ၸဝ်ႈ ၸ ဝႃႈပႅတ်ႈ ၸမ်ႈၼႃႈ ၸဝ်း ၸ ဝႃႈပႅတ်ႈ ၸမ်ႈတႂ်ႈ ၸဝ်ႉ ၸ ဝႃႈပႅတ်ႈ ယၵ်းၶိုၼ်ႈ ၸဝ်ႊ။ ၸဝ် ၸဝ်ႇ ၸဝ်ႈ ၸဝ်း ၸဝ်ႉ ၸဝ်ႊ။ သ ဝႃႈပႅတ်ႈ သဝ် သ ဝႃႈပႅတ်ႈ ယၵ်း သဝ်ႇ သ ဝႃႈပႅတ်ႈ ယၵ်းၸမ်ႈ သဝ်ႈ သ ဝႃႈပႅတ်ႈ ၸမ်ႈၼႃႈ သဝ်း သ ဝႃႈပႅတ်ႈ ၸမ်ႈတႂ်ႈ သဝ်ႉ သ ဝႃႈပႅတ်ႈ ယၵ်းၶိုၼ်ႈ သဝ်ႊ။ သဝ် သဝ်ႇ သဝ်ႈ သဝ်း သဝ်ႉ သဝ်ႊ။ ၺ ဝႃႈပႅတ်ႈ ၺဝ် ၺ ဝႃႈပႅတ်ႈ ၺဝ် ၺ ဝႃႈပႅတ်ႈ ယၵ်း ၺဝ်ႇ ၺ ဝႃႈပႅတ်ႈ ၸမ်ႈ ၺဝ်ႈ ၺ ဝႃႈပႅတ်ႈ ၸမ်ႈၼႃႈ ၺဝ်း ၺ ဝႃႈပႅတ်ႈ ၸမ်ႈတႂ်ႈ ၺဝ်ႉ ၺ ဝႃႈပႅတ်ႈ ယၵ်းၶိုၼ်ႈ ၺဝ်ႊ။ ၺဝ် ၺဝ်ႇ ၺဝ်ႈ ၺဝ်း ၺဝ်ႉ ၺဝ်ႊ။ တ ဝႃႈပႅတ်ႈ တဝ် တ ဝႃႈပႅတ်ႈ ယၵ်း တဝ်ႇ တ ဝႃႈပႅတ်ႈ ၸမ်ႈ တဝ်ႈ တ ဝႃႈပႅတ်ႈ ၸမ်ႈၼႃႈ တဝ်း တ ဝႃႈပႅတ်ႈ ၸမ်ႈတႂ်ႈ တဝ်ႉ တ ဝႃႈပႅတ်ႈ ယၵ်းၶိုၼ်ႈ တဝ်ႊ။ တဝ် တဝ်ႇ တဝ်ႈ တဝ်း တဝ်ႉ တဝ်ႊ။ ထ ဝႃႈပႅတ်ႈ ထဝ် ထ ဝႃႈပႅတ်ႈ ယၵ်း ထဝ်ႇ ထ ဝႃႈပႅတ်ႈ ၸမ်ႈ ထဝ်ႈ ထ ဝႃႈပႅတ်ႈ ၸမ်ႈၼႃႈ ထဝ်း ထ ဝႃႈပႅတ်ႈ ၸမ်ႈတႂ်ႈ ထဝ်ႉ ထ ဝႃႈပႅတ်ႈ ယၵ်းၶိုၼ်ႈ ထဝ်ႊ။ ထဝ် ထဝ်ႇ ထဝ်ႈ ထဝ်း ထဝ်ႉ ထဝ်ႊ။ ထဝ်ႉ ထဝ်ႊ။ ၼ ဝႃႈပႅတ်ႈ ၼဝ် ၼ ဝႃႈပႅတ်ႈ ယၵ်း ၼဝ်ႇ ၼ ဝႃႈပႅတ်ႈ ၸမ်ႈ ၼဝ်ႈ ၼ ဝႃႈပႅတ်ႈ ၸမ်ႈၼႃႈ ၼဝ်း ၼ ဝႃႈပႅတ်ႈ ၸမ်ႈတႂ်ႈ ၼဝ်ႉ ၼ ဝႃႈပႅတ်ႈ ယၵ်းၶိုၼ်ႈ ၼဝ်ႊ။ ၼဝ် ၼဝ်ႇ ၼဝ်ႈ ၼဝ်း ၼဝ်ႉ ၼဝ်ႊ။ ပ ဝႃႈပႅတ်ႈ ပဝ် ပ ဝႃႈပႅတ်ႈ ယၵ်း ပဝ်ႇ ပ ဝႃႈပႅတ်ႈ ၸမ်ႈ ပဝ်ႈ ပ ဝႃႈပႅတ်ႈ ၸမ်ႈၼႃႈ ပဝ်း ပ ဝႃႈပႅတ်ႈ ၸမ်ႈတႂ်ႈ ပဝ်ႉ ပ ဝႃႈပႅတ်ႈ ယၵ်းၶိုၼ်ႈ ပဝ်ႊ။ ပဝ် ပဝ်ႇ ပဝ်ႈ ပဝ်း ပဝ်ႉ ပဝ်ႊ။ ၽ ဝႃႈပႅတ်ႈ ၽဝ် ၽ ဝႃႈပႅတ်ႈ ယၵ်း ၽဝ်ႇ ၽ ဝႃႈပႅတ်ႈ ၸမ်ႈ ၽဝ်ႈ ၽ ဝႃႈပႅတ်ႈ ၸမ်ႈၼႃႈ ၽဝ်း ၽ ဝႃႈပႅတ်ႈ ၸမ်ႈတႂ်ႈ ၽဝ်ႉ ၽ ဝႃႈပႅတ်ႈ ယၵ်းၶိုၼ်ႈ ၽဝ်ႊ။ ၽဝ် ၽဝ်ႇ ၽဝ်ႈ ၽဝ်း ၽဝ်ႉ ၽဝ်ႊ။ ၾ ဝႃႈပႅတ်ႈ ၾဝ် ၾ ဝႃႈပႅတ်ႈ ယၵ်း ၾဝ်ႇ ၾ ဝႃႈပႅတ်ႈ ၸမ်ႈ ၾဝ်ႈ ၾ ဝႃႈပႅတ်ႈ ၸမ်ႈၼႃႈ ၾဝ်း ၾ ဝႃႈပႅတ်ႈ ၸမ်ႈတႂ်ႈ ၾဝ်ႉ ၾ ဝႃႈပႅတ်ႈ ယၵ်းၶိုၼ်ႈ ၾဝ်ႊ။ ၾဝ် ၾဝ်ႇ ၾဝ်ႈ ၾဝ်း ၾဝ်ႉ ၾဝ်ႊ။ မ ဝႃႈပႅတ်ႈ မဝ် မ ဝႃႈပႅတ်ႈ ယၵ်း မဝ်ႇ မ ဝ ၽႅတ်ႈ ၸမ်ႈ မဝ်ႈ၊ မ ဝ ၽႅတ်ႈ ၸမ်ႈၼႃႈ မဝ်း၊ မ ဝ ၽႅတ်ႈ ၸမ်ႈတႂ်ႈ မဝ်ႉ၊ မ ဝ ၽႅတ်ႈ ယၵ်းၶိုၼ်ႈ မဝ်ႊ။ မဝ် မဝ်ႇ မဝ်ႈ မဝ်း မဝ်ႉ မဝ်ႊ။ ယ ဝ ၽႅတ်ႈ ယဝ်၊ ယ ဝ ၽႅတ်ႈ ယၵ်း ယဝ်ႇ၊ ယ ဝ ၽႅတ်ႈ ၸမ်ႈ ယဝ်ႈ၊ ယ ဝ ၽႅတ်ႈ ၸမ်ႈၼႃႈ ယဝ်း၊ ယ ဝ ၽႅတ်ႈ ၸမ်ႈတႂ်ႈ ယဝ်ႉ၊ ယ ဝ ၽႅတ်ႈ ယၵ်းၶိုၼ်ႈ ယဝ်ႊ။ ယဝ် ယဝ်ႇ ယဝ်ႈ ယဝ်း ယဝ်ႉ ယဝ်ႊ။ ရ ဝ ၽႅတ်ႈ ရဝ်၊ ရ ဝ ၽႅတ်ႈ ယၵ်း ရဝ်ႇ၊ ရ ဝ ၽႅတ်ႈ ၸမ်ႈ ရဝ်ႈ၊ ရ ဝ ၽႅတ်ႈ ၸမ်ႈၼႃႈ ရဝ်း၊ ရ ဝ ၽႅတ်ႈ ၸမ်ႈတႂ်ႈ ရဝ်ႉ၊ ရ ဝ ၽႅတ်ႈ ယၵ်းၶိုၼ်ႈ ရဝ်ႊ။ ရ ဝ ၽႅတ်ႈ ယၵ်းၶိုၼ်ႈ ရဝ်ႈ။ ရဝ် ရဝ်ႇ ရဝ်ႈ ရဝ်း ရဝ်ႉ ရဝ်ႊ။ လ ဝ ၽႅတ်ႈ လဝ်၊ လ ဝ ၽႅတ်ႈ ယၵ်း လဝ်ႇ၊ လ ဝ ၽႅတ်ႈ ၸမ်ႈ လဝ်ႈ၊ လ ဝ ၽႅတ်ႈ ၸမ်ႈၼႃႈ လဝ်း၊ လ ဝ ၽႅတ်ႈ ၸမ်ႈတႂ်ႈ လဝ်ႉ၊ လ ဝ ၽႅတ်ႈ ယၵ်းၶိုၼ်ႈ လဝ်ႊ။ လဝ် လဝ်ႇ လဝ်ႈ လဝ်း လဝ်ႉ လဝ်ႊ။ ဝ ဝ ၽႅတ်ႈ ဝဝ်၊ ဝ ဝ ၽႅတ်ႈ ယၵ်း ဝဝ်ႇ၊ ဝ ဝ ၽႅတ်ႈ ၸမ်ႈ ဝဝ်ႈ၊ ဝ ဝ ၽႅတ်ႈ ၸမ်ႈၼႃႈ ဝဝ်း၊ ဝ ဝ ၽႅတ်ႈ ၸမ်ႈတႂ်ႈ ဝဝ်ႉ၊ ဝ ဝ ၽႅတ်ႈ ယၵ်းၶိုၼ်ႈ ဝဝ်ႊ။ ဝဝ် ဝဝ်ႇ ဝဝ်ႈ ဝဝ်း ဝဝ်ႉ ဝဝ်ႊ။ ႁ ဝ ၽႅတ်ႈ ႁဝ်၊ ႁ ဝ ၽႅတ်ႈ ယၵ်း ႁဝ်ႇ၊ ႁ ဝ ၽႅတ်ႈ ၸမ်ႈ ႁဝ်ႈ၊ ႁ ဝ ၽႅတ်ႈ ၸမ်ႈၼႃႈ ႁဝ်း၊ ႁ ဝ ၽႅတ်ႈ ၸမ်ႈတႂ်ႈ ႁဝ်ႉ၊ ႁ ဝ ၽႅတ်ႈ ယၵ်းၶိုၼ်ႈ ႁဝ်ႊ။ ႁဝ် ႁဝ်ႇ ႁဝ်ႈ ႁဝ်း ႁဝ်ႉ ႁဝ်ႊ။ ตัวนี้คือติดกับตัวนี้นะฮะ เพราะว่ามันติดตัวนี้ไง มันติดตัวเนี้ย มันอาจจะมองไม่ค่อยเห็นนะฮะ ตัวเนี้ย ႁ ဝ ၽႅတ်ႈ ၸမ်ႈတႂ်ႈ ႁဝ်ႉ นะฮะ ตัวนี้นะ ตัวนี้เป็นคู่กับสองตัวนี้นะฮะ ႁ ဝ ၽႅတ်ႈ ယၵ်းၶိုၼ်ႈ ႁဝ်ႊ။ ႁဝ် ႁဝ်ႇ ႁဝ်ႈ ႁဝ်း ႁဝ်ႉ ႁဝ်ႊ။ ဢ ဝ ၽႅတ်ႈ ဢဝ်၊ ဢ ဝ ၽႅတ်ႈ ယၵ်း ဢဝ်ႇ၊ ဢ ဝ ၽႅတ်ႈ ၸမ်ႈ ဢဝ်ႈ၊ ဢ ဝ ၽႅတ်ႈ ၸမ်ႈၼႃႈ ဢဝ်း၊ ဢ ဝ ၽႅတ်ႈ ၸမ်ႈတႂ်ႈ ဢဝ်ႉ၊ ဢ ဝ ၽႅတ်ႈ ယၵ်းၶိုၼ်ႈ ဢဝ်ႊ။ ဢဝ် ဢဝ်ႇ ဢဝ်ႈ ဢဝ်း ဢဝ်ႉ ဢဝ်ႊ။ จบแล้วนะฮะ ผมก็มีประมาณนี้เนาะ นี่ฮะ สอนหนังสือไทยใหญ่ครับ การเรียนสอนภาษา การเรียนสอนหนังสือไทยใหญ่นะฮะ ก็อยากให้พี่ๆน้องๆเข้ามาเรียนรู้ แล้วก็เข้ามาให้กำลังใจให้ผมด้วยนะฮะ ยังไม่จบแค่นี้ เยอะ เยอะมากเลยนะ ตอนนี้ยังถึงตอนที่ 22 นะ 21 22 ในประมาณนี้นะฮะ ผมก็จะพยายามเอาออกมาเขียนที่ลงคลิปของผมอยู่ทุกวัน ทุกวันแบบนี้นะฮะ ผมก็จะพยายามทำออกให้ดีที่สุดนะฮะ ช่วงนี้ก็ยังไม่ค่อยมีเวลาเนาะ ผมก็ขอร่ำลาพี่น้อง เอาไปแค่นี้ ขอขอบคุณครับ